ၸႃႉသေ လီသေ ၸႃႉသေၼႆႉ ၽွၵ်ႈပဵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းမင်ႇၵလႃႇ သုၶေႃးဝႆႉသင် သုတ်ႉထသ်သ လေႃးၵတႃႇမေႇႁိ စိတ်ႉတံ ယသ ၼ ၵမ်ႇပတိ ဢသေႃးၵံ ဝိရၸံ ၶေႇမံ။ ပေႃးဝႃႈ ပုတ်ႉထသ်သ ဢၼ်ပဵၼ်ရႁၼ်းတႃႇ ပုၵ်ႉၵူဝ်ႇၶဝ်ၸဝ်ႈသမ်ႉ ပုတ်ႉထသ်သ တူၺ်းတတ်းတေႃႇ ယသ ဢၼ်ပဵၼ်ရႁၼ်းတႃႇ ပုၵ်ႉၵူဝ်ႇၶဝ်ၸဝ်ႈၼၼ်ႉ လေႃးၵတႃႇမေႇႁိ ဢၼ်ပဵၼ်လေႃးၵတႃႇတြႃးၼၼ်ႉ ထုပ်ႉၺႃးမႃးၼႆသေတႃႉၵေႃႈ ၼ ၵမ်ႇပတိ ဢမ်ႇတူင်ႉဢမ်ႇၼိုင် ဢမ်ႇတုင်ႇဢမ်ႇလုၵ်ႉ ဢမ်ႇၵူဝ်ဢမ်ႇႁႄဢမ်ႇၶီဢမ်ႇငဝ်။ ၼႆႉၸႂ်ဢရိယႃႇ ၸႂ်ရႁၼ်းတႃႇၶဝ်။ ဢသေႃးၵံ ဢမ်ႇၸူဝ်းလိင်ႇၸူင်းၸႃႉ မႆႈၸႂ်သင်။ ဝိရၸံ ၵႃႈသေ ၽွင်းမူၼ်းၼွၼ်းၵေႃႈ တုင်ႇလုၵ်ႉ။ ပေႃးဢမ်ႇတုင်ႇလုၵ်ႉၸိူင်ႉၼၼ် ပေႃးၼႆ ၶေႇမံ ပေႃးၼႆ ၸင်ႇမီးၽေး ဢမ်ႇမီးၽေး။ ၵွပ်ႈပိူဝ်ႈၸိူင်ႉၼၼ်ၼႆၼႆႉ ၶၼ်ႇထႃႇႁဝ်း ၶႂ်ႈပဵၼ်ၸိူင်ႉႁိုဝ်ပဵၼ်ၼႆႉ ဢဝ်ၺၢၼ်ႇႁဝ်းတူၺ်း မၼ်းတေလႆႈၽွၵ်ႈပႅၼ်ဝႆႉ ပေႃးၼႆ။ လွင်ႈဢၼ်ၸူဝ်းယိင်ႈ ၸွင်ႇတႃႇၸွင်ႇၸႃႉ ၼိူဝ်ၶၼ်ႇထႃႇႁဝ်းၼၼ်ႉ ပေႃးဢဝ်ၺၢၼ်ႇတူၺ်း ႁႂ်ႈလႆႈႁူႉ ပေႃးၼႆၼႆႉၵေႃႈ ၸႂ်သေႃးၵပရိတေႇဝလူင်ၼၼ်ႉ လဵၵ်ႉၵေႇၵႂႃႇ။ ဢုပမႃႇမၼ်း ၼႂ်းလေႃးၵလူင်ၸိူဝ်းၼႆႉ ပိူၼ်ႈပဵၼ်ယေႃးၵႃႇတၢင်းပဵၼ်ဢၼ်ၼၼ်ႉဝႃႈ ယေႃးၵႃႇတၢင်းပဵၼ်ဢၼ်ၼႆႉဝႃႈၼႆ။ ပေႃးႁဝ်းမေႃႁဵတ်းၵေႃႉတြႃး ပေႃးၼႆ ယေႃးၵႃႇၼၼ်ႉ ဢဝ်တြႃးယႃၵေႃႈ သၢမ်ပုၼ်ႈသီႇပုၼ်ႈၼႆ မၼ်းၶႅၼ်းလႆႈယူႇ။ ပေႃးႁဝ်းမေႃႁဵတ်းၵေႃႉ ပေႃးၼႆ ယေႃးၵႃႇၼၼ်ႉ ပဵၼ်ဝႆႉယိင်ႈပုၼ်ႈ ပေႃးၼႆ။ ပေႃးႁဝ်းမေႃႁဵတ်းၵေႃႉ ပေႃးၼႆ လွင်ႈၸွင်ႇတႃႇမုၵ်ႉ ၸွင်ႇၸႃႉမုၵ်ႉ ပျႃႇပတႃႇမုၵ်ႉလူင်ၼၼ်ႉ ဢဝ်ပဵၼ်ယေႃးၵႃႇထႅင်ႈ ပေႃးၼႆ ယေႃးၵႃႇၼၼ်ႉ ၼိုင်ႈပုၼ်ႈတေႃႇသၢမ်ပုၼ်ႈ ၼိုင်ႈပုၼ်ႈတေႃႇ 10 ပုၼ်ႈၵေႃႈ ဢမ်ႇၶႂ်ႈတူဝ်းမႃးၵေႃႈ ၸၢင်ႈတူဝ်းလႆႈယူႇ။ ၵွပ်ႈပိူဝ်ႈသင် ႁဝ်းႁၵ်ႉႁႅင်းပဵင်းယႂ်ႇ ၼိူဝ်ၶၼ်ႇထႃႇၼႃႇဢႃႇလႃႇ ပေႃးၼႆ ပေႃးမၼ်းၸပ်းၸႂ်ယေႃးၵႃႇမႃး ၵူဝ်လုၵ်ႉၵူဝ်တၢႆ ၵူဝ်ၸဵပ်းၵူဝ်သႅပ်ႇ ၵူဝ်ၶႆႈၵူဝ်ၼၢဝ် ပေႃးၼႆ ၵူဝ်လူင်ၼၼ်ႉ ပဵၼ်ၸွင်ႇၸႃႉမုၵ်ႉ ပဵၼ်မႃး ပဵၼ်မႃးယဝ်ႉ။ ၵူဝ်တၢႆ ၵူဝ်တၢႆပဵၼ်ငိုၼ်းပဵၼ်ၶမ်း ၵူဝ်တၢႆပဵၼ်ဢုၵ်ႉၸႃႇပိတ်ႉၸီး ၵူဝ်တၢႆပဵၼ်ၸဝ်ႈပဵၼ်ၽူဝ် ပဵၼ်လုၵ်ႈပဵၼ်မေး ပေႃးၼႆ ၵူဝ်လူင်ၼၼ်ႉ ပဵၼ်တုၵ်ႉၶၼၼ်ႉ ဢၼ်ထႅင်ႈယေႃးၵႃႇႁႃႉ။ ယေႃးၵႃႇဢၼ်ႁဝ်းမီးဢိတ်းၵူၺ်း ဢၼ်ၵူဝ်ႁဝ်းၼၼ်ႉ သမ်ႉပေႃးမီး ယေႃးၵႃႇႁဝ်းၼၼ်ႉ မီးပျၢင်ႇ ဢၼ်ၵူဝ်ႁဝ်းၼၼ်ႉ မီးၶၼ်ၼိုင်ႈ ပေႃးၼႆၼႆႉ မၼ်းၼမ်ႁႄယေႃးၵႃႇႁႃႉ။ မၼ်းၵႂႃႇထႅင်ႈပၼ်ယေႃးၵႃႇဝႆႉၼႃႇ။ ယေႃးၵႃႇပူႇလိူဝ်မႃးဝႆႉၼႃႇ ယႃႇပေဝၢင်းတီႈၶႅၼ်း။ မၼ်းပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈႁဝ်းယင်းႁဵတ်းဝႃႈ တူဝ်ၵဝ် တိၼ်ၵဝ် မိုဝ်းၵဝ် ႁၢင်ႈၵဝ် ၽၢင်ၵဝ် ၽဝၵဝ် ၶၼ်ႇထႃႇၵဝ် ဢဝ်ႁဵတ်းပဵၼ်ၵဝ် ဝႃႈၼႆ မႆႈၸႂ်ႁႃႉ ၵမ်းၼႆႉ။ ပေႃးႁဝ်းႁၼ်သင်ႇၶႃႇရသၽေႃးတြႃး ဢေႃႈ ၶၼ်ႇထႃႇလူင်ၼႆႉတႄႉ သမ်ႉဝႃႈပဵၼ်ၸိူင်ႉႁိုဝ်ၵေႃႈ မၼ်းတေလႆႈၽွၵ်ႈပႅၼ်ယူႇၵူၺ်း။ မၼ်းၼၼ်ႉၼႃႇ ၸင်ႇတေတင်ႈတႄႇလႆႈႁႃႉ။ ဢမ်ႇမိူဝ်ႈၼိုင်ႈၵေႃႈမိူဝ်ႈၼိုင်ႈ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈၼႆ မၼ်းတေလႆႈၽွၵ်ႈပႅၼ်ယူႇ။ ၼႂ်းလေႃးၵၼႆႉ ပိူၼ်ႈၵေႃႈပဵၼ်ၼၼ် ၵဝ်ၵေႃႈပဵၼ်ၼႆ ၶၼ်ႇထႃႇဢၼ်လႂ်ၵေႃႈပဵၼ်ၼႆ ၵႃႈပဵၼ်ဢၼ်လႂ် ၶၼ်ႇထႃႇၸိူဝ်းၼႆႉ ပဵၼ်ၸိူင်ႉၼႆယဝ်ႉ လွတ်ႈလွတ်ႈယဝ်ႉ။ သင်ႇၶႃႇရလေႃးၵ မၼ်းတၵ်းတေလႆႈၽွၵ်ႈပႅၼ်ယူႇၵူၺ်းၼႆ။ ပေႃးႁူႉတီႈၼႆႈ ပေႃးၼႆ ဢမ်ႇပေႃးမီးၸႂ်ၵူဝ် ၸႂ်ႁႄ ၸႂ်တိုၼ်ႇ ၸႂ်ၽၢၼ်ႇ ၸႂ်ယွင်ႇ ၸႂ်ယၢၼ်ႇ ပေႃးၼႆ ယေႃးၵႃႇၼၼ်ႉ မၼ်းပဵၼ်မႃးၼႆၵေႃႈ မၼ်းၸၢင်ႈတူဝ်ႈ ၶႂ်ႈယုပ်ႈယွမ်းၵေႃႈ မၼ်းတေယုပ်ႈယွမ်း ပေႃးႁဝ်းဢဝ်ၺၢၼ်ႇသႂ်ႇႁေလႄႈ ၸူးပေႃးၼႆ မၼ်းၽွၵ်ႈပႅၼ် ၶၼ်ႇထႃႇဢၼ်ဝႃႈ မၼ်းမဵဝ်းၽွၵ်ႈပႅၼ်ၼေႃႈ။ ဝိပရိၼႃႇမထမ်ႇ ဝႃႈၼႆဝႆႉႁႃႉ။ ပေႃးႁူႉၸၵ်းၵၼ်ၼႆ ဝိပရိၼႃႇမထမ်ႇ မၼ်းမဵဝ်းၸၢင်ႈၽွၵ်ႈပႅၼ်ၼေႃႈ ၸၢင်ႈလူဝ်ႇၶီမႆႈ ၸွမ်းမီးယၢင်ႇမၼ်း ၶီမႆႈယူႇၵေႃႈ ၸၢင်ႈတေၶႅၼ်းၵႂႃႇႁႃႉ။ ၶႅၼ်း။ တႃႇႁဝ်းယူႇဢေႇႁေလႄႈ ဢဝ်ၺၢၼ်ႇတြႃးၸူးပေႃးၼႆ ဢေႃႈ ၶၼ်ႇထႃႇၼႆႉ ဢသူဝ်းမႆႈယႃႉ ဝိပရိၼႃႇမထမ်ႇ မၼ်းမဵဝ်းၸၢင်ႈၽွၵ်ႈပႅၼ်လူင် ပေႃးၼႆ ပဵၼ်သင်ႇဝေႇၵတြႃးမႃးႁႃႉ။ ၼိပိင်ႇတၺၢၼ်ႇ ပေႃးၼႆ ၼိူဝ်ၶၼ်ႇထႃႇလူင်ၼၼ်ႉ ယိင်းဝႆႉမႃးႁႃႉ။ ဢေႃႈ ပေႃးတင်းလႆႈယုၵ်ႉလႆႈၼမ်လႆႈၶၼ်ႇထႃႇ ပေႃးၼႆ တၵ်းတေလႆႈၽွၵ်ႈပႅၼ် လူႉလႅဝ်ၸိူင်ႉၼႆၼေႃႈ တၵ်းတေလႆႈၶၢမ်ႇဝေႇတၼႃႇ သၽေႃးတြႃးၸိူင်ႉၼႆၼေႃႈၼႆ ဢတိၺၢၼ်ႇတြႃးၼႆႉ ၸႂ်ၺၢၼ်ႇၸႂ်ႁူႉဢၼ်ၼၼ်ႉ ၶဝ်ႈမႃးယဝ်ႉ ပေႃးၼႆ သင်ႇဝေႇၵတြႃးၼႆႉ ၶၼ်ႇထႃႇလူင်ၼႆႉ ဢိမ်ႇမႃး မိူဝ်ႇမႃး ၸၢင်ႇမႃး ၸင်းမႃး ၶႂ်ႈလႆႈမႃးၼေႃႈ။ မဵဝ်းဢၼ်ပေႃႇမႃးၼိူဝ်ၶၼ်ႇထႃႇႁဝ်း လွင်ႈဢမ်ႇလီဢၼ်ၼၼ်ႉ ဢၼ်ႁဝ်းၵျိူၵ်ႈၸင်ႇမီးမဵဝ်း မီးမဵဝ်းၼႆႉ ဢေႃႈ ဢၼ်ႁဝ်းၶႂ်ႈလႆႈၼၼ်ႉ ပဵၼ်မႁႃႇၼိပိင်ႇတ။ ဢၼ်ႁဝ်းၶႂ်ႈပဵၼ်ၼၼ်ႉ ပေႃးၼႆ မႁႃႇၼိပိင်ႇတ။ ဢေႃႈ ၵွပ်ႈပိူဝ်ႈမီးယုၵ်ႉမီးၼၢမ်ႇ မီးၶၼ်ႇထႃႇ ၸင်ႇမႃးပဵၼ်ယေႃးၵႃႇ ပေႃးၼႆ တင်းႁဝ်းဢိမ်ႇမိူဝ်ႇၸၢင်ႇၸင်းၼိူဝ်ၶၼ်ႇထႃႇ မိူၼ်ၵၼ်ၼႃႇ။ ၺၢၼ်ႇၼႆႉ မၼ်းၶဝ်ႈမႃးၸိူင်ႉၼၼ်။ မိူၼ်ၼင်ႇၸိူင်ႉၼင်ႇၼၼ်ၼင်ႇၵဝ်ႇ လုၵ်ႈလၢင်းၵၢင်တၢင်းၸဝ်ႈၽူႈလုၵ်ႈ မီးဢုၵ်ႉၸႃႇပိတ်ႉၸေးၸိူဝ်းၼႆႉၼႆၵေႃႈ ႁဝ်းသမ်ႉဝႃႈပဵင်းသဵင်လႆႈတၢၼ်ႇႁိုဝ်ၼႆၵေႃႈ ၼႂ်းတြႃးၵေႃႈႁူႉလႄႈ သင်ႇၶႃႇရသၽေႃးတြႃးၼႆႉ ႁမ်ႉလူႉလႅဝ် ၶၼ်ႇထႃႇလူႉလႅဝ် ယူႇပၢင်းၵႂႃႇၼႆၵေႃႈ မၼ်းပဵၼ်သင်ႇၶႃႇရသၽေႃးတြႃးၼေႃႈ။ ၸိူဝ်းဢၼ်ႁဝ်းမႃးယူႇႁူမ်ႈၵၼ်ၸိူဝ်းၼႆႉ ၽႂ်ဢၼ်တေတင်ႈတႄႇလႆႈ ၽႂ်ဢၼ်တေမၼ်ႈၵိုမ်းလႆႈ မႃးပဵၼ်လုၵ်ႈပဵၼ်မေးၵၼ် မႃးပဵၼ်ၸဝ်ႈပဵၼ်ၽူဝ်ၵၼ် မႃးပဵၼ်ပီႈပဵၼ်ၼွင်ႉၵၼ် ၵေႃႉၼႆႉ မၼ်းတေၵိုတ်းၵမ်ႇၽႃႇၼႆႉ မီးၽႂ်ႁႄႉၵေႃႉ။ ဝၼ်းၼိုင်ႈၸဝ်ႉၸဝ်ႈၼႆႉ ၼႃႇၼႃႇၽႃႇဝေႃး ဝိၼႃႇၽႃႇဝေႃး ပိႁိ သမ်ႇပယေႃးၵေႃး ဢပိႁိ သမ်ႇပယေႃးၵေႃးၼႆႉ တြႃးတေႃႇၽြႃးပဵၼ်ၸဝ်ႈ ၼႂ်းထမ်ႇမၸၵ်ႉၵျႃႇၵေႃႈ ႁေႃးဝႆႉ ႁေႃးလၢႆလၢႆၸိူဝ်းၼႆႉ ၼိယႃႇမသၽေႃးတြႃးၵေႃႈ တေလႆႈပဵၼ်ၸိူင်ႉၼႆၵူၺ်း။ ပဵၼ်ၼႃႇ ပဵၼ်မႃးၸိူင်ႉၼႆ ႁဝ်းသမ်ႉဢဝ်ပဵၼ် တိတ်ႉထိ ဝိၸိၵိတ်ႉ သႃႇ လုၵ်ႈၵဝ် မေးၵဝ် ၸဝ်ႈၵဝ် ၽူဝ်ၵဝ်ၼႆႉ ၸပ်းမတ်ႉပၼ်ႇၵႅၼ်ႇလူင်ႁေယဝ်ႉ တၼ်ႇႁႃႇ သႃႇယႃႇ မိူဝ်ႈၸဵတ်းၶၵ်ႉႁႅင်းပႅင်းယႂ်ႇ သမ်ႉပေႃးဢမ်ႇယဝ်ႉဝႆႉ ဢုပႃႇတၢၼ်ႇၶဵၼ်းပွတ်း ထၢင်ႇဝႃႈတေဢမ်ႇၽၢတ်ႇယၢၼ်။ ပေႃးမၼ်းၵႅၼ်ႇ မၼ်းၵႅၼ်ႇၵိုမ်းၼႃႇမႃးယဝ်ႉ ပေႃးၼႆ ပေႃးမၼ်းၽဝ်ႇပႅၼ်ႇမႃးယဝ်ႉ ပေႃးၼႆၼႆႉ တုင်ႇလုၵ်ႈႁႃႉ ၵမ်ႈၽွင်ႈသမ်ႉ ပေႃးယွင်ႇပေႃးမႃး ဢၼ်ဝႃႈၼၼ်ႉ ပဵၼ်ႁႃႉ ပဵၼ်ႁႃႉ။ ၵွပ်ႈပိူဝ်ႈသင်ၼႆ ၺၢၼ်ႇတြႃးဢမ်ႇၶဝ်ႈ။ ၵွပ်ႈပိူဝ်ႈသင် ၺၢၼ်ႇတြႃးဢမ်ႇၶဝ်ႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ယေႃးၵီႇပုၵ်ႉၵူဝ်ႇၶဝ်ၼႆႉၵေႃႈၼႆႉ ႁဝ်းယူႇလႆႈၶၼ်ႇထႃႇလူင်ၼႆႉၼႆႉ လႄႈသင် ယူႇလႆႈၶူဝ်းၶွင်ပၸ်ႉၸီႇဢုၵ်ႉၸႃႇလႄႈသင် တေလႆႈဢဝ်ဢီႈသင်ႁဵတ်းၵွၼ်ႇ။ တေလႆႈဢဝ်ပိၺ်ႇၺႃႇ တေလႆႈဢဝ်ၺၢၼ်ႇလူင်ႁဵတ်းၵွၼ်ႇ။ ပေႃးႁဝ်းမေႃဢဝ်ပိၺ်ႇၺႃႇႁဵတ်းၵွၼ်ႇ ဢဝ်ၺၢၼ်ႇႁဵတ်းၵွၼ်ႇ ပေႃးၼႆ ၸႂ်ဢမ်ႇၶျၢမ်းသႃႇႁႃႉ။ တူၺ်းဢီႈသင်ၵေႃႈလီယဝ်ႉ။ မၼ်းလူႉလႅဝ်ၵႂႃႇ မၼ်းၽွၵ်ႈပႅၼ်ႇၵႂႃႇ ယိင်ႈဢၼ်ၼႆႉ ယႃႇပေတုင်ႇလုၵ်ႈ ယႃႇပေႁႂ်ႈပေႃးတုင်ႇလုၵ်ႈၼႆ လူဝ်ႇဢဝ်ၺၢၼ်ႇၶဝ်ႈၼႆ။ ဢေႃႈ တြႃးႁေႃးဝႆႉၸိူင်ႉၼႆ။ ၼိယႃႇမသၽေႃးတြႃးၼႆႉ မၼ်းတေလႆႈပဵၼ်ၸိူင်ႉၼႆယဝ်ႉ။ ထွမ်ႇဝႆႉတြႃးၼႆႉ ထွမ်ႇပိုၼ်ႉထွမ်ႇပႅတ်ႈၼႆႉ ပေႃးထွမ်ႇပိုၼ်ႉထွမ်ႇပႅတ်ႈ ပေႃးၼႆ ၺၢၼ်ႇၸိူဝ်းၼႆႉၼႆႉ ၸင်ႇလီသုင်းမႃးႁဝ်းလႆႈ။ ပေႃးဢဝ်ၶဝ်ႈၸႂ်သႂ်ႇၶေႃးဝႆႉလီလီ ဢေႃႈ ၶိုၼ်းဢဝ်ဝူၼ်ႉႁင်းၸဝ်ႈၵဝ်ႇ ၶိုၼ်းဢဝ်ဝူၼ်ႉၼိူဝ်ၸဝ်ႈၵဝ်ႇ ၶိုၼ်းဢဝ်ဝူၼ်ႉၼိူဝ်ၽဝၸဝ်ႈၵဝ်ႇ ၶၼ်ႇထႃႇၸဝ်ႈၵဝ်ႇ ၶူဝ်းၶွင်ၸဝ်ႈၵဝ်ႇ မူတ်းမူတ်း ပေႃးၼႆ ပဵၼ်ၸိူင်ႉၼင်ႇၼႆႁွႆးၼႆႉ ပဵၼ်ၸိူင်ႉၼင်ႇၼႆဝႃႈၼႆ ၸႂ်ႁဝ်းဢၼ်တႃႇတေတုင်ႇလုၵ်ႈၵူဝ်ႁႄမႃးၼၼ်ႉ မၼ်းၵေႇၵႂႃႇႁႃႉ မၼ်းယုပ်ႈယွမ်းၵႂႃႇႁႃႉ။ ပေႃးမၼ်းယုပ်ႈယွမ်းၵႂႃႇ ပေႃးၼႆ ၸႂ်ဢမ်ႇၶျၢမ်းသႃႇႁႃႉ။ ၵွပ်ႈပိူဝ်ႈၸိူင်ႉၼၼ် လေႃးၵတမေႇႁိ လေႃးၵတတြႃး တူင်ႇၼႆႉ ပိၵ်ႉသမ်ႉဝႃႈ ထူပ်းၺႃးမႃးလွင်ႈလီၵေႃႈ ဢမ်ႇပႄႉၸူမ်းလူင်လၢင်၊ ထူပ်းမႃးလွင်ႈၸႃႉၼႆၵေႃႈ ဢမ်ႇပႄႉၶီလူင်လၢင်။ ၼ ၵမ်ႇပတိ ဢမ်ႇတုင်ႇလုၵ်ႈ ဢမ်ႇတုင်ႉၼိုင် ဢၼ်ဝႃႈၼၼ်ႉ ဢမ်ႇယွင်ႈ ဢမ်ႇမႃႉ ဢမ်ႇၵႂၢင် ဢမ်ႇၵႃး ဢမ်ႇၵူဝ် ဢမ်ႇႁႄသေလႄႈ ယႄးယႄးယိၼ်းယိၼ်း ႁတ်းႁတ်းႁၢၼ်ႁၢၼ်ၼႆလႄႈ ၵႂၢမ်းမၢၼ်ႈၶဝ်ဝႃႈ ယဵၼ်သၢႆၼႆႉ ၵႂၢမ်းတႆးလီႁဝ်းဝႃႈ တေလႆႈၶုၶႃႇမႃး လေႃးၵတၢမ်ႇပေႃႇမႃးၼႆႉ တေလႆႈၶုၶႃႇမႃး။ ၵမ်ႈၽွင်ႈၼႆႉ ဢမ်ႇၶုၶႃႇ လေႃးၵတၢမ်ႇတြႃးလႆႈၼႆ ဢဝ်ယွင်ႈၵႂႃႇ ပဵၼ်ၼႃႇ။ ၶူဝ်းၶွင်ပၸ်ႉၸီႇဢုၵ်ႉၸႃႇ လူႉလႅဝ်ယဝ်ႉ ပေႃးၼႆ ဢမ်ႇၶုၶႃႇလႆႈ လေႃးၵတၢမ်ႇတြႃး ပေႃးၼႆ ယွင်ႈၵႂႃႇၵွပ်ႈပိူဝ်ႈ ၶူဝ်းၶွင်ပၸ်ႉၸီႇ ယုပ်ႈယွမ်း ယွင်ႈၵႂႃႇၵွပ်ႈပိူဝ်ႈ လုၵ်ႈလၢၼ်ၵၢင်ၸဝ်ႈ ၸဝ်ႈၽူဝ်လုၵ်ႈမေး ၼႃႇၼႃႇၽႃႇဝ ဝိၼႃႇၽႃႇဝ ပႃႇတိၽႃႇတႆႇ လွင်ႈႁၵ်ႉလွင်ႈၸင်းၼၼ်ႉ ယွင်ႈၵႂႃႇၵွပ်ႈမၼ်း ပဵၼ်သေႃးၵပရိတေႇဝလူင်ၵွပ်ႈမၼ်း ပဵၼ်ယေႃးၵႃႇတၢင်းပဵၼ်လူင် ၵိၼ်ပေႃးဢမ်ႇဝၢၼ် ၼွၼ်းပေႃးဢမ်ႇလပ်းၵွပ်ႈမၼ်း ပေႃးၼႆ ၵွပ်ႈပိူဝ်ႈဢီႈသင်ၼႆ ၵွပ်ႈပိူဝ်ႈတႃႇတေၶုၶႃႇလႆႈ လေႃးၵတၢမ်ႇတြႃးၼၼ်ႉ ဢၼ်ၶၢမ်ႇလူင်ၼႆႉ မီးႁႅင်းဢၼ်တေၶၢမ်ႇမၼ်းၼႆႉ မီးႁႅင်းဢၼ်တေၶၢမ်ႇ လေႃးၵတၢမ်ႇတြႃးၼၼ်ႉ မီး ပေႃးၼႆ ၽွၵ်ႈပႅၼ်ႇမႃးႁႃႉ။ ၵမ်ႈၽွင်ႈၼႆႉ မၼ်းပဵၼ်ဢီႈသင် မၼ်းယွင်ႈၼႆၵေႃႈ သမ်ႉပေႃးဢမ်ႇၵိၼ်လႆႈ သမ်ႉပေႃးဢမ်ႇၼွၼ်းလႆႈ ပေႃးၼႆ ၵေႃႉၵေႃႉယွင်ႈယွင်ႈ ၸပ်းၸွႆးယေႃးၵႃႇၵႂႃႇၼႆ ၵွပ်ႈပိူဝ်ႈဢီႈသင်ၼၼ်ႉၼႆ မၼ်းၶုၶၢမ်ႇ လေႃးၵတၢမ်ႇတြႃးလႆႈဝႃႈ။ မၼ်းၶုၶၢမ်ႇသင်လႆႈ ၸင်ႇဝႃႈ လေႃးၵတၢမ်ႇတြႃး ဢၼ်ဝႃႈၼၼ်ႉၼႆႉ ၸင်ႇမၼ်းတူၺ်းၼႃႈလဵၵ်ႉၼႃႈယႂ်ႇႁႃႉ၊ ၸင်ႇမၼ်းပႄႉၼႃႈၽႂ်တူဝ်ၽႂ်၊ မၼ်းပႄႉၽႂ် ထုၵ်ႇလႆႈပဵၼ်မိူဝ်ႈလႂ် ထုၵ်ႇလႆႈတေႃႇမိူဝ်ႈလႂ် ထုၵ်ႇလႆႈထူပ်းမိူဝ်ႈလႂ်ၵေႃႈ မၼ်းတေလႆႈထူပ်းယဝ်ႉ။ ၼႂ်းလေႃးၵလူင်ၸိူဝ်းၼႆႉ လေႃးၵတၢမ်ႇ ၸင်ႇဝႃႈ ဢၼ်ႁဝ်းယူႇသၢင်ႈၵိၼ်သဝ်း ၼႂ်းလေႃးၵၼႆႉၼႆႉ ၸင်ႇဝႃႈ ဢွၼ်ၵၼ်ႁဵတ်းၵၢၼ်တြႃးလႄႈ ဢွၼ်ၵၼ်ၵျၢင်ႉၵမ်တြႃးလႄႈၼႆႉ ႁႂ်ႈပေႃးမေႃဢဝ်ၺၢၼ်ႇတြႃးႁေလႄႈ ႁဵတ်းၵေႃႉၶၼ်ႇထႃႇ၊ ႁႂ်ႈပေႃးမေႃဢဝ်ၺၢၼ်ႇတြႃးႁေလႄႈ ႁဵတ်းၶွင်ၸဝ်ႈၵဝ်ႇႁေလႄႈ ပေႃးမေႃႁဵတ်းၵေႃႉ ပေႃးၼႆ ၸႂ်ၸင်ႇၶျၢမ်းသႃႇ ပဵၼ်ၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼႆ လေႃးၵီႇဢုၵ်ႉၸႃႇလူင်ၼႆႉဝႃႈ သမ်ႉဝႃႈ မီးယႂ်ႇမီးၼမ်ၸိူင်ႉႁိုဝ်ၵေႃႈ မၼ်းၸႂ်ႈၵူႈပႅင်ႇဢုၵ်ႉၸႃႇသေမဵဝ်း။ ၸၢင်ႈပဵၼ်ၵူႈပႅင်ႇဢုၵ်ႉၸႃႇၸဝ်ႈၵဝ်ႇႁႃႉ၊ ပဵၼ်သေမဵဝ်း။ တေႃႇဝၼ်းမိူဝ်ႈၼႆႉၼႆႉ ယိင်ႈဝူၼ်ႉၵေႃႈ ယိင်ႈမၼ်းၵႆၵႂႃႇတိၵ်းတိၵ်းၵၼ်ၼႆႉ ၸမ်မႃးႁႃႉ ၵႆမႃးႁႃႉ။ ၶူဝ်းၶွင်ပၸ်ႉၸီႇဢုၵ်ႉၸႃႇ ဢၼ်ၸဝ်ႈၵဝ်ႇပဵၼ်လႄႈ ၶၼ်ႇထႃႇၸဝ်ႈၵဝ်ႇၼႆႉ ၵူႈဝၼ်း ၵူႈဝၼ်း ဝၼ်းၼိုင်ႈလႄႈ ဝၼ်းၼိုင်ႈၼႆႉ ၸမ်ၵၼ်မႃးႁႃႉ ၵႆၵၼ်မႃးႁႃႉ။ ဝူၼ်ႉလီလီ ဝူၼ်ႉလီလီ ၵႆၵၼ်မႃးႁႃႉ ၸမ်ၵၼ်မႃးႁႃႉ။ ၵႆတိၵ်းတိၵ်းယဝ်ႉ ၵႆမႃးတိၵ်းတိၵ်းယဝ်ႉၼေႃႈ။ ႁဝ်းပၢႆႈမၼ်းႁႃႉ မၼ်းပၢႆႈႁဝ်းႁႃႉ။ ႁဝ်းပၢႆႈမၼ်းႁႃႉၼေႃႈ။ ပေႃးၼႆ ႁဝ်းၵႆမၼ်းၵႂႃႇတိၵ်းတိၵ်းယဝ်ႉ မၼ်းၵႆႁဝ်းႁႃႉ ႁဝ်းၵႆမၼ်းႁႃႉ။ ၼႆႉ တူၺ်းၼႃႇ ပေႃးဢမ်ႇသတိၸိူဝ်းၼႆႉ ပေႃးၼႆၸိုင် ၵူၼ်းတၢႆဢၼ်ၼၼ်ႉၼႃႇ တၢႆလၢႆလၢႆ ဢမ်ႇၸႂ်ႈၵူၺ်းၼႃႇ။ မၼ်းၵိုတ်းဝႆႉယူႇ ဢုပႃႇတၢၼ်ႇ ၵိုတ်းၼႃႇ။ ဢုပႃႇတၢၼ်ႇ ဢၼ်ၶျိၼ်းၶွတ်ႇ လုၵ်ႈၵဝ် မေးၵဝ် ၸဝ်ႈၵဝ် ၽူဝ်ၵဝ် ၶူဝ်းၵဝ် ၶွင်ၵဝ် ငိုၼ်းၵဝ် ၶမ်းၵဝ်ၼႆႉ ဢုပႃႇတၢၼ်ႇလူင်ၼၼ်ႉ မီးဢႃႈ မီးဢႃႈ။ ဢုပႃႇတၢၼ်ႇလူင်ၼႆႉၼႆႉ မၼ်းဢယေးယႂ်ႇၵႂၢင်ႈၵႂၢင်ႈၵႃႈႁိုဝ်ၼႆ ၵွပ်ႈပိူဝ်ႈဢုပႃႇတၢၼ်ႇလူင်ၼၼ်ႉ မၼ်းၸွႆးၸပ်းၵႃႈတီႈၼိူဝ်ၶူဝ်းၶွင်ပၸ်ႉၸီႇဢုၵ်ႉၸႃႇၸဝ်ႈၵဝ်ႇၼႆႉ ဢဝ်ပဵၼ်ၵူႈမဵဝ်း။ မဵဝ်းမဵဝ်း ဢဝ်ပဵၼ်ပိၵ်ႉတႃႇၵေႃႈပဵၼ်မၼ်း ဢဝ်ပဵၼ်သူႇရၵႄႇၵေႃႈပဵၼ်မၼ်း ဢဝ်ၵႂႃႇငရၢႆးၵေႃႈပဵၼ်မၼ်း ပဵၼ်လႆႈႁႃႉ ၸိူင်ႉၼႆ။ ၵွပ်ႈပိူဝ်ႈဢုပႃႇတၢၼ်ႇၼႆႉ တႄႇဢဝ်ဢုပႃႇတၢၼ်ႇၼႆႉ မၼ်းလုၵ်ႉၵႃႈလႂ်မႃး လုၵ်ႉတီႈလေႃးၽမႃးၵေႃႈ တၼ်ႇႁႃႇမႃး လုၵ်ႉၵႃႈလႂ်မႃး လုၵ်ႉတီႈလေႃးၽ တၼ်ႇႁႃႇမႃး ၸင်ႇပဵၼ်ဢုပႃႇတၢၼ်ႇ။ ၵမ်းၼႆႉ ဢုပႃႇတၢၼ်ႇၼႆႉ လေႃးၽလူင်ၼၼ်ႉ ႁႃပၼ် လေႃးၽလူင်ၼၼ်ႉ ႁဵတ်းပၼ်ႁႄႉၼႆႉ ဢုပႃႇတၢၼ်ႇၵေႃႈ ထၢင်ႇဝႃႈ ၸိုဝ်ႈတႄႉ ၸႂ်ႈတႄႉ ၶူဝ်းၵဝ် ၶွင်ၵဝ် ဢုၵ်ႉၸႃႇၵဝ်ၼႆႉ ၶဵၼ်းၽွတ်ႈႁႃႉ မၼ်ႈမၼ်ႈပၼ်ႇၵႅၼ်ႇ ၸပ်းၸွႆးလူင်းဝႆႉယဝ်ႉ။ လုၵ်ႈၵဝ် မေးၵဝ် ၸဝ်ႈၵဝ် ၽူဝ်ၵဝ် ပီႈၵဝ် ၼွင်ႉၵဝ် ငိုၼ်းၵဝ် ၶမ်းၵဝ် ထၢင်ႇဝႃႈ တေဢမ်ႇၽၢတ်ႇ။ ဢၵျွင်းဝႃႈ ဝၼ်းၼိုင်ႈယဝ်ႉ ဝၼ်းၼိုင်ႈ ယၢၼ်ၵႂႃႇ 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 ယၢၼ်ၵႂႃႇၼႆ ၸင်ႇႁူႉႁိုဝ်။ တူၺ်းလီလီ ပေႃးဢမ်ႇဢဝ်ၺၢၼ်ႇတူၺ်း ၸင်ႇတေႁူႉ။ ၵိုတ်းထၢင်ႇဝႃႈ ႁဝ်းဢိင်ၼင်ၽင်ၼွင်ႉ ၵွင်လင် တေႃႉၵၼ်ဢဝ်တိၵ်းတိၵ်းဢိူဝ်ႈၼေႃႈ။ တင်းတိုၵ်ႉငိုၼ်းတိုၵ်ႉၶမ်းၼႆႉ တင်းလင်ဢွၼ်ႇႁဝ်းၼႆႉ တေႃႉၵၼ်ဢဝ်တိၵ်းတိၵ်းဢႃႈ ၸင်ႇတေႃႉႁိုဝ်။ တင်းၸဝ်ႈၽူဝ်လုၵ်ႈမေး ၵေႃႉႁၵ်ႉၼၼ်ႉၼႆႉ ထၢင်ႇဝႃႈ ၵွင်လင်ႁႃး တေႃႉၵၼ်ဢဝ်တိၵ်းတိၵ်းဢႃႈ ၸင်ႇတေႃႉႁိုဝ်။ ယၢၼ်ၵူႈဝၼ်းၼႃႇ မိူဝ်ႈၼႆႉ မူတ်းၵႂႃႇဝၼ်းၼိုင်ႈဢႃႈ ဝၼ်းၼႆႉ ယၢၼ်ၵႂႃႇဢိတ်းၼႃႇ။ ဢလူဝ်း လီတုမ်ႇၶူၼ်ၼိူဝ်ႉၶီႈတႄႉတႄႉၼႆႉ ၼႃႇယဝ်ႉၶီႈၶႃႈ လီတုမ်ႇၶူၼ်ၼိူဝ်ႉၶီႈတႄႉတႄႉၼႆႉ ၵၢင်ဝၼ်းတူၵ်းၵႂႃႇယိင်ႈလုၵ်ႈၼႆႉ ၼႃႇၼႃႇ ယၢၼ်ဢိတ်းၼႃႇ။ ပေႃးမႃးဝူၼ်ႉၸိူင်ႉၼႆ ဝၼ်းၼႆႉ တုမ်ႇၶူၼ်ၼိူဝ်ႉၶီႈယၢၼ်ၼႆႉ ႁႃႉ မၼ်းၵႆၵႂႃႇတိၵ်းတိၵ်းလႃႇ။ ဢမ်ႇၸႂ်ႈယဝ်ႉ ၶူဝ်းၵဝ်ၶွင်ၵဝ် မၼ်းၼၼ်ႉၼႃႇ။ ပေႃးတၼ်းဝႃႈ ၶူဝ်းၵဝ်ၶွင်ၵဝ် ႁဝ်းပၢႆႈမၼ်းၵေႃႈ မၼ်းသုတ်းၸူးႁဝ်း ယင်းသုတ်းၸွမ်းမႃး ယင်းၸွမ်းမႃး။ ဢၼ်ပၢႆႈၵႂႃႇၸိူဝ်းၼႆႉ ၸင်ႇၶဝ်လႆႈၵႂႃႇႁႃႉ ၸင်ႇၸွမ်းၶဝ်ၵႂႃႇႁႃႉ ၸွမ်းၶဝ်လႆႈပၢႆႈၵႂႃႇ ပၢႆႈၵႂႃႇ ပၢႆႈၵႂႃႇ တေႃႇပေႃးပူၼ်ႉဝႆႉ ဢၼ်လႂ်ၵေႃႈ ဢမ်ႇၸွမ်းႁႄႉဢၼ် ၸင်ႇၸွမ်းမႃး။ ၸေးသူၵဝ်ဝႃႈ ဢၼ်ၵိုတ်းယူႇဝၼ်းမိူဝ်ႈၼႆႉၵေႃႈ ဢဝ်ၺၢၼ်ႇၼႆႉ ဝူၺ်ႇၽၢၼ်ႇဝူၼ်ႉတူၺ်းလူး။ ၵွင်လင်တေႃႇၵၼ် ႁူဝ်ဢၢပ်ႇၼၼ်ႉၼႆႉ ယၢၼ်ၵၼ်ၵႂႃႇ လွႆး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 ႁႃႉ။ မၼ်းၸဝ်ႈဝႃႈ ယၢၼ်ၸူဝ်ႈသဵၼ်ႈၶူၼ်ႁူဝ်ဝႆႉၵေႃႈ ၼႃႇႁႃႉ ၼႃႇႁႃႉ။ ႁႃႉ ယၢၼ်ၸူဝ်ႈသဵၼ်ႈၶူၼ်ႁူဝ်ဝႆႉၼႆၵေႃႈ ၼိုင်ႈၶူၼ်ႁူဝ် သွင်ၶူၼ်ႁူဝ် ၼိုင်ႈသဵၼ်ႈ သွင်သဵၼ်ႈဝႆႉၼႆ ဢဝ်ပၢၵ်ႇဢဝ်ႁဵင်မႃးဝႆႉၼႆ မၼ်းၵႆၵႂႃႇတိၵ်းတိၵ်းႁႃႉ။ ၸဵၼ်ႇၸႃႇၸိူင်ႉၼႆ ပေႃးႁဝ်းၸဵၼ်ႇၸႃႇၸိူင်ႉၼႆလီလီယဝ်ႉ တီႈၶရၢၼ်ႇလေႃးၵလူင်ၸိူင်ႉၼႆ ပေႃးတၢင်းဝႃႈ ဢမ်ႇႁၼ်တြႃးသေယဝ်ႉ ပဵၼ်ဢုပႃႇတၢၼ်ႇလူင် ၶဵၼ်းၽွတ်ႈၵႂႃႇၼႆၼႆႉ ၵွပ်ႈပိူဝ်ႈဢုပႃႇတၢၼ်ႇလူင် ၶဵၼ်းၽွတ်ႈလွၼ်ႉလွၼ်ႉယဝ်ႉ။ ၵေႃႉၼၼ်ႉတၢႆၵႂႃႇ ပဵၼ်ပိၵ်ႉတူပိၵ်ႉတႃဝႃႈ ၵေႃႉၼႆႉၵႂႃႇပဵၼ်ၽဵတ်ႇပဵၼ်ၸုင်ဝႃႈ ၸိူင်ႉၼႆၼႆႉ ၵွပ်ႈပိူဝ်ႈဢီႈသင်ၼႆ ၵွပ်ႈပိူဝ်ႈဢုပႃႇတၢၼ်ႇလူင်ၼႆႉလွၼ်ႉလွၼ်ႉ ၵွပ်ႈပိူဝ်ႈဢီႈသင် တူၺ်းၼႆႉ ဢုပႃႇတၢၼ်ႇၼႆႉ ၸဝ်ႈယႃႇႁၢၼ်းလူင်ပႃးၼၼ်ႉၵေႃႈ မိူဝ်းပဵၼ်မိတ်ႈၼႆႉၵေႃႈ ၵွပ်ႈပိူဝ်ႈဢီႈသင် ဢုပႃႇတၢၼ်ႇဝႆႉႁိုဝ် ဢုပႃႇတၢၼ်ႇဝႆႉၵေႃႈ ၵွပ်ႈပိူဝ်ႈၸိူင်ႉၼႆ ယႃႇပေႁႂ်ႈပဵၼ်မႅၼ်ႈဢုပႃႇတၢၼ်ႇၼႃႇ။ ၼႂ်းလေႃးၵလူင်ၸိူဝ်းၼႆႉ ၶၼ်ႇထႃႇၵေႃႈ ၸႂ်ႈ ၵူႈဝႆႉၶၼ်ႇထႃႇ ၸင်ႇၸႂ်ႈ ၸႂ်ႈၼႆႉ ၶႂ်ႈပဵၼ်ၸိူင်ႉႁိုဝ်ၵေႃႈ မၼ်းပဵၼ်ၵႂႃႇႁင်းမၼ်း၊ ၶႂ်ႈၽဝ်ႇပဵၼ်ၸိူင်ႉႁိုဝ်ၵေႃႈ မၼ်းၽဝ်ႇပဵၼ်ႁင်းမၼ်း။ ဢသူဝ်းမယႃးၼႆႉ ႁပ်ႉပႅင်ႇသဵင်ႈဢီႈသင်ဝႆႉ ႁပ်ႉပႅင်ႇသဵင်ႈႁႃႉ။ ယိင်ႈသမ်ႉပဵၼ်ပႁိတ ဢၼ်မီးပၼ်ႇၼွၵ်ႈမၼ်းၼႆႉ ၶူဝ်းၶွင်ပီႈၸီး ဢုၵ်ႉၸႃႇလူင်ၸိူဝ်းၼၼ်ႉ ယိင်ႈၶႅၼ်းၼႃႇယဝ်ႉ ယိင်ႈၶႅၼ်းၵႆယဝ်ႉၵႂႃႇတီႈလဵဝ် ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းမႃးၼႂ်းၽဝၼႆႉၼႆႉ ဢၼ်ပဵၼ်ၵူႈဝႆႉ ပီႈၸီးၸဝ်ႈၵဝ်ႇ လႆႈဝႆႉသေမဵဝ်း ပေႃးၼႆ သုမ်းမႃး သုမ်းမႃး သုမ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈၼႆႉ ႁႂ်ႈပေႃးလႆႈမိူဝ်းႁင်းၽႂ်ႁင်းမၼ်း ၼေႃႈ၊ ႁႂ်ႈပေႃးလႆႈမိူဝ်းႁင်းၽႂ်ႁင်းမၼ်း ၵူႈဝႆႉဢုၵ်ႉၸႃႇၼႆႉ ၵႃႈလႂ်ဢႃႈ၊ ၵူႈဝႆႉဢုၵ်ႉၸႃႇၼႆႉ ဢၼ်ၼမ်ႉၵေႃႈဢမ်ႇမႆႈလႆႈ၊ ၾႆးၵေႃႈဢမ်ႇမႆႈလႆႈ၊ ယၢၼ်ႇသူႇၵေႃႈဢမ်ႇဢဝ်လႆႈ၊ ၶုၼ်ၵေႃႈဢမ်ႇဢဝ်လႆႈ၊ ၽူႈလၵ်ႉၵေႃႈဢမ်ႇဢဝ်လႆႈ၊ ၽူႈၸူၼ်ၵေႃႈဢမ်ႇဢဝ်လႆႈ။ ယၢၼ်ႇသူႇမဵဝ်းႁႃႈပႃးလူင်ၼၼ်ႉၼႆၵေႃႈ ယႃႉလႆႈၵဝ်းလႆႈဢဝ်လႆႈ။ ၼႆႉၵူႈဝႆႉဢုၵ်ႉၸႃႇ လီမီးႁႃႉ လီမီးႁႃႉ လီၵႃႈလႂ်ႁႃႉ မီးႁႃႉ မီးႁႃႉ ႁႃႉ ပေႃးမီးၵေႃႈ ပၼ်ဢဝ် ႁႃႉ ၵမ်းၼႆႉ ဢီႈသင်လၢႆလၢႆ ပေႃးၼႆ တတႃႇ ဝႃႈတီႈလူး သီလ သုတ ၸႃႇၵ ပိၺ်ႇၺႃႇ ႁိရိဢေႃးတပ်ႉပ ၼႆႉပိူၼ်ႈႁွင်ႉႁႃႉ သူတေႃႇၵွင်း ဢုၵ်ႉၸႃႇၸဵတ်းပႃးၼႆႉ ၸိူဝ်းၼႆႉ ၸင်ႇၼမ်ႉလႆလႆႈ ၸင်ႇၾႆးမႆႈလႆႈ ပေႃးႁဝ်းႁူႉၸၵ်းၸိူင်ႉၼႆ ပေႃးၼႆ ဢေႃႈ ႁဝ်းပဵၼ်ၵူၼ်းမႃးၼႆႉ ယီႈၸၢၼ်ႇ ယီႈၸၢၼ်ႇမႃး ထုၵ်ႇၺႃးၼႂ်းသႃႇသၼႃႇတေႃႇၽြႃးပဵၼ်ၸဝ်ႈ ၸႂ်သတ်ႉထႃႇယုမ်ႇယမ်ၼႆႉ မိူၼ်ၼင်ႇတၵႃႇၶဝ်မႃးထွမ်ႇတြႃး မႃးငိၼ်းတြႃးၼႆႉ ပေႃးဢမ်ႇမီးၸႂ်သတ်ႉထႃႇ ၸင်ႇတေမႃး ပေႃးဢမ်ႇမီးၸႂ်ယုမ်ႇယမ် ၸင်ႇတေမႃးၵျၢင်ႉမႃးၵမ်ၼႆႉ ဢေႃႈ ၸႂ်သူတေႃႇၵွင်း ဢုၵ်ႉၸႃႇပႃးၼိုင်ႈၼႆႉ မီးဝႆႉႁႃႉ။ ၵမ်းၼႆႉၼႆႉ မႃးႁပ်ႉၶၢမ်ႇဢဝ် သိၼ်ႁႃႈ သိၼ်ပႅတ်ႇ ၸပ်းတူဝ်ၽႃႈၶိင်းၼႆႉ ၶၢမ်ႇဢဝ်လိၼ်တၢင်းပျေႃႇမၼ်းႁႃႉ၊ ၶၢမ်ႇဢဝ်ၸပ်းၸႂ်ၸပ်းတူဝ်ႁႃႉ။ မိူဝ်ႈလႂ် တေႃႇမိူဝ်ႈၽုၵ်ႈႁႃႉ တေႃႇတၢႆႁႃႉ။ ပေႃးတေႃႇမိူဝ်ႈၽုၵ်ႈၵူၺ်းတႄႉ ပေႃးၶိုၵ်ႉလူင်လၢင်။ သိၼ်ၼႆႉ သိၼ်သီႇလ သိၼ်ထမ်းၼႆႉ ၼႂ်းၵႃႈသိၼ်ႁႃႈသိၼ်ပႅတ်ႇ ၶႂ်ႈဢဝ်လႆႈၵႃႈႁိုဝ်ဢဝ် ထိင်းလႆႈၵႃႈႁိုဝ်ထိင်းဢႃႈ။ ၵတိ သီႇလ မၼ်းၼႆႁိုဝ်။ ၵတိၵေႃႈပဵၼ်သီႇလ သီႇလၵေႃႈပဵၼ်ၵတိယဝ်ႉ။ သိၼ်ၵေႃႈပဵၼ်ၵတိ ၵတိၵေႃႈပဵၼ်သိၼ်ယဝ်ႉ။ ပေႃးသိၼ်ႁဝ်းမၼ်ႈၵေႃႈ ၵတိႁဝ်းမၼ်ႈ သဵတ်ႈၸႃႇႁဝ်းမၼ်ႈ။ ပေႃးသိၼ်ႁဝ်းမၼ်ႈၵေႃႈ ၵတိႁဝ်းမၼ်ႈ သဵတ်ႈၸႃႇႁဝ်းမၼ်ႈ။ ဝႃႈတႄႉဝႃႈ ၸဝ်ႈၶိူဝ်းမုၵ်ႉထၽႃႇသႃႇ သူၵဝ်ႁႃးၼႆႉ ၵတိ သီႇလ သိၼ်ထမ်း တင်းသဵတ်ႈၸႃႇ ၵတိမိူၼ်ၵၼ်ယဝ်ႉ။ မၼ်းဢမ်ႇငၢႆႈငၢႆႈသေ ၵတိဢၼ်ဝႃႈၼၼ်ႉ သီႇလ သိၼ်ထမ်းဢၼ်ဝႃႈၼၼ်ႉ ႁႂ်ႈမၼ်းပေႃးမၼ်ႈၼႆႉ မၼ်းငၢႆႈငၢႆႈၵၼ်။ ပဵၼ်သေႃးတႃႇပၼ်ႇပုၵ်ႉၵူဝ်ႇယိင်ႈၵေႃႉ ပဵၼ်ဢၵျၢင်ႉသေႃးတႃႇပၼ်ႇပုၵ်ႉၵူဝ်ႇယိင်ႈၵေႃႉ သိၼ်မၼ်ႈဢၼ်ဝႃႈၼၼ်ႉ သတ်ႉထႃႇဢၼ်ဝႃႈၼၼ်ႉ မၼ်းတဵမ်ထူၼ်ႈဢၼ်ဝႃႈၼၼ်ႉ ပဵၼ်ဢိင်ႇၵႃႇလၵ်ႉၶၼႃႇ သေႃးတႃႇပၼ်ႇယိင်ႈဢၼ်ၼၼ်ႉ။ ၸင်ႇဝႃႈ သူတော်ကောင်းတရား 7 ပါးၼႆႉ သူတော်ကောင်းဥစ္စာ 7 ပါးၼႆႉ ၸင်ႇႁွင်ႉဝႆႉ တၢင်ႇၸိုဝ်ႈမၼ်းဝႆႉ သီႇလ။ တုတႃႇၼႆႉ ဢၼ်မႃးထွမ်ႇတြႃးၼႆႉ တႃႇႁႂ်ႈပေႃးလၵ်းလႅမ် မေႃယူႇမေႃၵိၼ် မေႃၵျၢင်ႉမေႃၵမ် ၼႂ်းလေႃးၵၼႆႉ ပေႃးဢမ်ႇမီးဝဟုတုတ ထွမ်ႇငိၼ်းပေႃးၼႆ ၸင်ႇတေမေႃယူႇမေႃၵိၼ်ႁိုဝ် ၸင်ႇတေမေႃၵျၢင်ႉမေႃၵမ်ႁိုဝ် မေႃလူး။ ဢမ်ႇမီးဝဟုတုတသင် ပေႃးၼႆ ယၢပ်ႇႁႃႉ ယၢပ်ႇ။ တေႁဵတ်းၵၢၼ်ၵုသူဝ်ႇၵူၺ်းၵေႃႈ တေႃႇတေမေႃ တေႁဵတ်းၵၢၼ်ၼိပ်ႉပၢၼ်ႇ ၶႅၼ်းၵႆယဝ်ႉ ပဵၼ်ၼၼ်ၼႃႇ။ ၵွပ်ႈပိူဝ်ႈၼၼ် တုတႃႇၼႆႉ လွင်ႈသုတ ဝဟုတုတ တၢင်းႁူႉယႂ်ႇတၢင်းႁၼ်ၼမ်ၼႆႉ တႃႇတွၼ်ႈတူဝ်ၸဝ်ႈၵဝ်ႇ ဢသုင်ႇဢမႃႇ ဢေႃးဝႃႇတ သြႃႇသမႃး ဢသုင်ႇဢမႃႇ ဢေႃးဝႃႇတ ၽြႃးပဵၼ်ၸဝ်ႈ ထွမ်ႇငိၼ်း ဢမ်ႇဢဝ်ၶဝ်ႈၸႂ်သႂ်ႇၵေႃႈ ပေႃးၼႆ တၢင်းႁူႉတၢင်းႁၼ် ဢၼ်လီဢၼ်ငၢမ်းၼၼ်ႉ ႁဝ်းတေလႆႈ။ ၵွပ်ႈပိူဝ်ႈၼၼ် ယေႃးၵီႇၶဝ် ၽူႈထွမ်ႇငိၼ်းတြႃးၶဝ် မႃးၵူႈဝၼ်း ၵူႈဝၼ်း ပေႃးၼႆ မႃးဢဝ်ဢီႈသင်ၼႆ ပေႃးၼႆ ၸွင်ႇႁူႉၶိုၼ်းႁိုဝ်။ မႃးဢဝ်လွင်ႈႁူႉလွင်ႈႁၼ် မႃးဢဝ်ဢီႈသင် လွင်ႈႁူႉလွင်ႈႁၼ်ဢီႈသင် တေယူႇၸိူင်ႉႁိုဝ် တေၵိၼ်ၸိူင်ႉႁိုဝ် တေၵျၢင်ႉၸိူင်ႉႁိုဝ်ၼႆ ဢမ်ႇလႆႈၵႂႃႇ ဢမ်ႇလႆႈႁူႉၵႂႃႇ။ ပေႃးႁူႉႁၼ်ယဝ်ႉ ပေႃးၼႆ မေႃၵျၢင်ႉႁင်းၸဝ်ႈၵဝ်ႇ မေႃႁႃႁင်းၸဝ်ႈၵဝ်ႇ မေႃႁဵတ်းႁင်းၸဝ်ႈၵဝ်ႇ ပေႃးၼႆ ၸင်ႇယၢပ်ႇႁိုဝ် ယၢပ်ႇ။ ၸႃႇၵႃႇၼႆႉ ၼႂ်း ဢၼ်ဝႃႈမိူဝ်ႈၵႆႈၼၼ်ႉ ၶူဝ်းၶွင်ပၸ်ႉၸီးၸဝ်ႈၵဝ်ႇ ၼႆႉ မိူဝ်ႈလဵဝ် တၵႃႇၶဝ် လူႇတၢၼ်းသင်ႇၵၢၼ်း ၼႂ်းၼႆႉ ႁွင်ႉဝႃႈ သတ်ႉထႃႇၸႃႇၵႃႇၼႆႉ သုၼ်ႇၸေႇၸိၼ်ႇ ၼႆႉ ၵႂၢမ်းမၢၼ်ႈၶဝ်ဝႃႈ ဢၼ်ႁဝ်းလႆႈယိုၼ်ႈလႆႈပၼ် လႆႈလူႇလႆႈတၢၼ်း လႆႈၸႃႇၵႃႇၽေးၸွၼ်း လႆႈလဵင်ႉလႆႈလူႇၼႆႉ မၼ်းပဵၼ်ၶေႃႈလဵဝ်ၵၼ်ၼေႃႈ။ တႃႇၼၵေႃႈပဵၼ်မၼ်း ၸႃႇၵႃႇၵေႃႈပဵၼ်မၼ်း ၸႂ်ႈႁိုဝ်။ သတ်ႉထႃႇၵေႃႈပဵၼ်မၼ်းယဝ်ႉ ၸႂ်ႈႁႃႉ။ ၼႂ်းၵႃႈသတ်ႉထႃႇၸႃႇၵႃႇသုၼ်ႇၸေႇဝႃႈ ၼႆႉၼႆႉ မၼ်းပဵၼ်လူၺ်ႈတႃႇၼ ၵၢၼ်တႃႇၼ ၵၢၼ်လူႇၵၢၼ်တၢၼ်း ၵၢၼ်သုၼ်ႇၵၢၼ်ၸေႇ ၸိူဝ်းၼႆႉၼႆႉ ၼႂ်းလေႃးၵလူင်ၼႆႉ ပၸ်ႉၸီးၶူဝ်းၶွင်ၸဝ်ႈၵဝ်ႇၼႆႉ တႃႇတေၵႅတ်ႇၶႄႁႄႉၶင်ႈယၢၼ်သူၼႆႉၼႆႉ တၵႃႇႁဝ်းၶဝ် လႆႈၵႅတ်ႇၶႄယူႇသေႇသေႇႁႃႉ၊ ၵႅတ်ႇၶႄယူႇသေႇသေႇ။ မိူၼ်ၼင်ႇဝႃႈ မိူဝ်ႈၵႆႈ ယၢၼ်သူမဵဝ်းငႃး ယၢၼ်သူမဵဝ်းငႃးဝႃႈ ယႃႇပေမႃးတီႈမႃးတိူမ်ႇ မႃးၶိုၵ်ႉဝႃႈၼႆ လႆႈၵႅတ်ႇၶႄယူႇႁႃႉ၊ လႆႈၵႅတ်ႇၶႄ လႆႈႁႄႉၵင်ႈယူႇ၊ ၵႅတ်ႇၶႄႁႄႉၵင်ႈယူႇ။ ၶၢမ်ႈပွင်ဢၼ်မီးၼမ် ပေႃးၼႆ ၵၢင်ၶိုၼ်းတင်းၶိုၼ်း တင်းၶိုၼ်းၼွၼ်းပေႃးဢမ်ႇလပ်း မိူၼ်ၵၼ်ၵႅတ်ႇ ၵႅတ်ႇလႃႉ ၵႅတ်ႇလႃႉ ၵူဝ် ၽူႈလၵ်ႉဝႃႈ မၢင်ပွၵ်ႈ ၶိုၵ်ႉၶႆႈ ၼူမႃးလၵ်ႉၸီႉယွၼ်ႉၵေႃႈ ထွတ်ႈထွတ်ႈဝႃႈၼႆၵေႃႈ ထၢင်ႇပဵၼ်ၵူၼ်းလၵ်ႉဝႃႈၼႆ သမ်ႉပေႃးၼွၼ်းလပ်းဢႃႈၼေႃႈ။ ဢေႃႈ ၼႆႉၵႅတ်ႇၶႄ ၵႃႈပႄႉၶႂ်ႈၵႅတ်ႇၶႄလႃႈၼေႃႈ။ မၼ်းပၢႆႈႁဝ်းဢႃႈ ႁဝ်းပၢႆႈမၼ်းဢႃႈ။ ၸင်ႇဝႃႈ တီႈလဵဝ်ၼႆႉၼႆႉ ဢၼ်ႁဝ်းႁဵတ်းၵၢၼ်လူႇၵၢၼ်တၢၼ်း ၵၢၼ်တႃႇၼၼႆႉဝႃႈ ဢဝ်ပၢႆႈယၢၼ်သူ ႁဵတ်းသင်။ ႁဝ်းလႆႈလူႇမွၵ်ႇယီႈလူင် မၢၵ်ႇယီႈလုၵ်ႈ ၶဝ်ႈယီႈဝၢၼ် ၼမ်ႉယီႈၵွၵ်း ၸႃႉၵႂႃႇ ၶိူင်ႈလူႇတၢင်းတၢၼ်း ဢၼ်ႁဝ်းလူႇတၢၼ်းၼႆႉ ဢဝ်ပၢႆႈယၢၼ်သူ ဢဝ်ဢီႈသင်ၵေႃႈ ယၢၼ်သူၼႆႉ လမ်းမႃး လမ်းမႃးယဝ်ႉ လမ်းမႃးယဝ်ႉ။ ပေႃးဢမ်ႇဢဝ်ပၢႆႈ ၽႂ်းၽႂ်း ပေႃးၼႆ ၸၢင်ႈလီပူၼ်ႉ။ ၵမ်းၼႆႉ ဢဝ်ပၢႆႈယဝ်ႉၼႆ ဢုပမႃႇသၽေႃးမၼ်း ႁဝ်းဢဝ်ပၢႆႈ ဢၼ်လီၶႄ မိူၼ်ၼင်ႇႁဝ်းဝႃႈ ၾႆးမႆႈ ဝႃႈၼႆၵေႃႈၼႆၼေႃႈ။ ယႃႇပေႁႂ်ႈပဵၼ်ဢၼ်ၼိုင်ႈၵႃႈလႃႈၼႆ။ ၾႆးမႆႈၼႆႉ ၾႆးလေႃးၽ ၾႆးတေႃးသ ၾႆးမေႃးႁ မႆႈႁႃႉ မႆႈႁႃႉ။ ယူႇတၵႃႇႁဝ်းၶဝ် သမ်ႉထၢင်ႇဝႃႈ ပဵၼ်ၾႆးဢီႈသင်ၼႆ။ ၾႆးဢႃႈ ၾႆးလေႃးၽ မႆႈႁဝ်းႁႃႉ၊ ၾႆးတေႃးသ မႆႈႁဝ်းႁႃႉ၊ ၾႆးမေႃးႁ မႆႈႁဝ်းႁႃႉ၊ ၾႆးရႃႇၵ မႆႈႁဝ်းႁႃႉ၊ ၾႆးၵိူတ်ႇ ၾႆးထဝ်ႈ ၾႆးပဵၼ် မႆႈႁဝ်းႁႃႉ၊ မႆႈယူႇတီႈၼႆႈၶႃႈ။ ၸိူဝ်းၼႆႉ လၢမ်းမႃးတီႈၼိုင်ႈႁိုဝ်ၼႆ လၢမ်းမႃး လၢမ်းမႃး။ ၵမ်းၼႆႉၼႆႉ ပေႃးၾႆးလၢမ်းမႃးၸိူင်ႉၼႆ ႁဝ်းဢမ်ႇလူဝ်ႇဢဝ်ၶူဝ်းႁဝ်းပၢႆႈႁႃႉ။ လူဝ်ႇလႆႈဢဝ်ပၢႆႈဢႃႈ။ ပေႃးဢမ်ႇဢဝ်ပၢႆႈ ပေႃးၼႆ မႆႈပၢႆႈႁႃႉ၊ မႆႈပၢႆႈႁႃႉ။ ၵမ်းၼႆႉ တၢင်းဢၼ်ႁဝ်းၵႂႃႇၼႆႉ သမ်ႉမီးသင်၊ ၵႃႇမေႃးၵ ၽဝေႃးၵ တိတ်ႉထေႃးၵ ဢဝိၸ်ႉၸေႃးၵ မီးဝႆႉ ၼမ်ႉသမုတ်ႉတရႃႇသီႇမႄႈ ဝႃႈ တၢင်းဢၼ်ႁဝ်းပၢႆႈၼႆႉ ၼေႃႈ၊ တၢင်းဢၼ်ႁဝ်းပၢႆႈၼႆႉ မီးၼမ်ႉသမုတ်ႉတရႃႇသီႇမႄႈၼႆႉ လူဝ်ႇလႆႈဢဝ်ၶၢမ်ႈၵႂႃႇ ႁႂ်ႈမၼ်းပူၼ်ႉၼမ်ႉသီႇမႄႈၼႆႉ ၸင်ႇတေလွတ်ႈၽေးဢႃႈ၊ ၸင်ႇတေၶၢမ်ႈလႆႈဢိူဝ်ႈ။ ၶၢမ်ႈလႆႈ၊ ပေႃးဢမ်ႇၶၢမ်ႈလႆႈၵေႃႈ ဢမ်ႇလူဝ်ႇဢဝ်ၵႂႃႇယဝ်ႉ။ ဢိူဝ်ႈ ၵႃႇမေႃးၵ ဢၼ်တတ်းဝႆႉပၼ်ႁႃႁဝ်းၼႆႉ ၵႃႇမၵုင်ႇဢႃႇယုင်ႇ တြႃးလူင် မီးဢႃႈ မီးဢႃႈ။ ၸင်ႇဢိင်မႄႈပွၵ်ႈဢိူဝ်ႈ။ ဢိူဝ်ႈ ၵမ်းမႃးၵႂႃႇသိုဝ်ႉတူၺ်းဢၼ်ၼၼ်ႉဝႃႈ သိုဝ်ႉမႃးဝီႇတီႇဢူဝ်ႇဝႃႈ သိုဝ်ႉမႃးဢၼ်ၼၼ်ႉဝႃႈ သိုဝ်ႉမႃးဢၼ်ၼႆႉဝႃႈ သိုဝ်ႉမႃးၵႃးဝႃႈၼႆ တူၺ်းဢမ်ႇဢိမ်ႇလႆႈပွၵ်ႈ။ ၵႃႇမၵုင်ႇလူင် ႁႄႉဝႆႉပၼ်ႁႃၼႆႉ ပူၼ်ႉၼႆႉ ပေႃးဢမ်ႇၶၢမ်ႈပူၼ်ႉၼႆၵေႃႈ ၼႆၼႆႉ ၸင်ႇတေပူၼ်ႉလႆႈ။ ၵႃႇမေႃးၵ ၵႃႇမၵုင်ႇဢႃႇယုင်ႇ တြႃးလူင်ၼႆႉ ၵွႆပဵၼ်ၼႂ်းၼႆႉလူးၼေႃႈ၊ ၵွႆၼႂ်းၼႆႉလူးၼေႃႈၼႃႇ၊ ၵွႆၼႂ်းၼႆႉလူးၼေႃႈၼႃႇ။ မႃးၶၢမ်ႈပူၼ်ႉလႆႈႁေၵေႃႈ ပေႃး ပေႃးဝႃႈၵႃႇမ ၵႂႃႇမိူဝ်းယွၼ်းၽဝၽီ ယွၼ်းၽဝၵူၼ်းၼႆႉ ယွၼ်းၼႃႇ ယွၼ်းၼႃႇ။ ဢိူဝ်ႈ ၵႂႃႇမိူဝ်းယွၼ်းၸီႉၸိမ်ႇၽီ ၸီႉၸိမ်ႇၵူၼ်း ၶျၢမ်းသႃႇၽီ ၶျၢမ်းသႃႇၽီ ၶျၢမ်းသႃႇၵူၼ်း ပေႃးၼႆ ပေႃးဝႃႈၵႃႈၼၼ်ႉ ၸင်ႇတေပူၼ်ႉလႆႈ ပူၼ်ႉလႆႈ။ ၵမ်းၼႆႉ တိတ်ႉထေႃးၵၼႆႉ မိူဝ်ႈဢၼ်လိပ်းလီပဵၼ်ၵူၼ်းယူႇတေႃႈလဵဝ်ၼႆႉ မေႃပႄႇတိတ်ႉထိ မေႃၽုၵ်ႇတိတ်ႉထိ ပေႃးၼႆ တိတ်ႉထိလူင်ၼၼ်ႉ ၶႅၼ်ႇတတ်းဝႆႉပၼ်ႁႃၼၼ်ႉ တိတ်ႉထေႃးၵ ၼမ်ႉမႄႈၼိုင်ႈ ၶႅၼ်ႇဝႆႉႁႃႉ။ ဢဝိၸ်ႉၸေႃးၵ ၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ ယုၵ်ႉၼၢမ်ႇတြႃး တုၵ်ႉၶတၸ်ႉၸႃႇ ၸိတ်ႉၸႃႇတြႃး ပၺ်ႇၸ မူႇသၵ်ႉ မၼ်းထိုင်ဢဝ်ပေႃးၼႆ ဢဝိၸ်ႉၸႃႇလူင် တတ်းဝႆႉထႅင်ႈႁႃႉ။ လၢႆဢၼ် ဢၼ်တတ်းဝႆႉပၼ်ႁႃၼႆႉ ၼမ်ႉလၢႆမႄႈ ဝႃႈတီႈလူး ၵႃႇမေႃးၵ ၽဝေႃးၵ တိတ်ႉထေႃးၵ ဢဝိၸ်ႉၸေႃးၵ ၼမ်ႉလၢႆမႄႈ။ ဢိူဝ်ႈ ၼမ်ႉသီႇမႄႈလူင်ၼႆႉ ဢဝ်ၶၢမ်ႈမႃး ပေႃးပူၼ်ႉၼႆ ၸင်ႇငၢႆႈငၢႆႈဢိူဝ်ႈၼႆ။ သင်ဝႃႈ မၼ်းၵူၼ်ႈဢဝ်မႃး တမ်းဝႆႉၽၢႆႇၼႆႉၵူၺ်း ပေႃးၼႆၼႆႉ ၸင်ႇတေလွတ်ႈၽေး လေႃႈ။ ၵႃႇမေႃးၵ ပေႃးၼႆ သမ်ႉပေႃးပႂ်ႉမႆႈဢွၵ်ႇႁိုဝ် ပႂ်ႉမႆႈဝႆႉႁႃႉ။ ၵႃႇမၵုင်ႇဢႃႇယုင်ႇလူင်ၼၼ်ႉ ပႂ်ႉမႆႈပႅတ်ႈၶူဝ်းၶွင်သေၼႆ တီႈၸိူဝ်းၵႃႈ ၸင်ႇတေဢဝ်ပူၼ်ႉၼမ်ႉလႆႈႁိုဝ်။ ၵွပ်ႈပိူဝ်ႈၸိူင်ႉၼၼ် တၵႃႇႁဝ်းၶဝ် လူႇသၢင်ႇၵၢၼ်းမိူဝ်ႈၼႆႉၼႆတႄႉ ပေႃးပႆႇမေႃဢဝ်ၶၢမ်ႈၼမ်ႉၼႆ ယႃႇပေၼႅတ်ႈယၢတ်ႇၼမ်ႉသႃႇတုဝႆႉ ၼႃႈ။ ပေႃးပႆႇမေႃဢဝ်ၶၢမ်ႈၼမ်ႉၼႆ ဝႃႈၼႆ မူႇၸဝ်ႈပႆႇႁႃႉ ၸင်ႇတေႁတ်းဢဝ်ၶၢမ်ႈမႃး ၸင်ႇတေႁတ်းၶၢမ်ႈၼႃႈၼမ်ႉဢၼ်ၼႆႉ ၵႃႇမၵုင်ႇဢႃႇယုင်ႇတြႃးမႃး ၶွင်ၶၢမ်ႈယၢပ်ႇလူင်မိူင်းၵူၼ်းၼႃႇ ၶမ်ႈၸူင်ပေႃးလူဝ်ႇမိူဝ်းတူၺ်းဝီႇတီႇဢူဝ်ႇ ၸႂ်ႈႁိုဝ်။ ဢိူဝ်ႈ ဝႆႉၵွၼ်ႇၼႆ ၸိူင်ႉၼၼ်ၼေႃႈ။ ၵႃႇမေႃးၵၼႆႉ ၵႃႇမၵုင်ႇဢႃႇယုင်ႇတြႃးလူင် ၶႅၼ်ႇဝႆႉပိူင်ၼိုင်ႈ၊ ၽဝေႃးၵ ၽဝၽီ ၽဝၵူၼ်း ၶႅၼ်ႇဝႆႉပိူင်ၼိုင်ႈ၊ တိတ်ႉထေႃးၵ ယွင်ႈလွင်ႈယုမ်ႇၽိတ်းတူၺ်းၽိတ်းလႄႈ တရတတိတ်ႉထိ ဥၵ်ႉၸေႇတတိတ်ႉထိ လႄႈ ၵႃႇယတိတ်ႉထိ ဝိၸိၵိတ်ႉသႃႇလူင်ၼႆႉ ႁႄႉၵင်ႈဝႆႉဢၼ်ၼိုင်ႈ။ ဢဝိၸ်ႉၸေႃးၵ ဢၼ်ဢမ်ႇႁူႉသဵတ်ႈၸႃႇတြႃးလူင်ၼၼ်ႉၼႆႉ ပေႃးမႃးထွမ်ႇတြႃးပိူၼ်ႈၼႆ ၸိူဝ်းၼႆႉၼႆႉ ၸင်ႇတေပၢၵ်ႈလႆႈႁိုဝ် ပႄႇလႆႈႁိုဝ် ပႄႇလႆႈ။ ဢမ်ႇပႄႇလႆႈ ပေႃးၼႆ ၸင်ႇတေပူၼ်ႉလႆႈၸိူင်ႉၼႆ။ တႄႇဝႃႈ မႃးထွမ်ႇတြႃးဢႃႈ ပေႃးၼႆ ဢဝိၸ်ႉၸႃႇ မေႃပႄႇဢႃႈ မေႃဢႃႈ ပႆႇမေႃ ၼေႃႈ။ တိတ်ႉထိလူင်ၼၼ်ႉ မေႃပႄႇဢႃႈ မေႃပႄႇဢႃႈ မေႃပႄႇဢႃႈ။ သွၼ်မၼ်းၼႃႇ လၢႆဝၼ်းဢဝ်မႃးၼႆႉ ႁႃႈဝၼ်းဢဝ် ၼေႃႈ။ တိတ်ႉထိလူင်ၼႆႉၵေႃႈ ၽဵဝ်ႈၵူႈပၼ်ဢဝ်ၵူႈဝၼ်း ပႄႇပၼ်ဢဝ်ၵူႈဝၼ်း ၼႄပၼ်ဢဝ်ၵူႈဝၼ်း။ ၵႃႇမေႃးၵ ၵႃႇမၵုင်ႇၼႆႉ ပဵၼ်ဢပျၢတ်ႈႁႃႉ ပဵၼ်ဢၵျူဝ်းႁႃႉ။ ၸွင်ႇႁူႉၸၵ်းမၼ်းပဵၼ်ဢပျၢတ်ႈႁိုဝ်။ ဢၼ်တုၵ်ႉၶၵေႃႈမၼ်းၼႆႉ ၵႃႇမၵုင်ႇ ဢႃႇယုင်ႇတြႃးလူင်ၼႆႉ တုၵ်ႉၶၵေႃႈမၼ်းၼႃႇ။ တုၵ်ႉၶၵေႃႈမၼ်းၼႆႉ လၢႆးတႅပ်းၵႃႇမၵုင်ႇ ဢႃႇယုင်ႇလူင်ၼၼ်ႉ ႁူတႃ ၶူႈၼင် လိၼ်ႉ တူဝ် ၸႂ် ႁိုဝ် တႅပ်းၼႆႉ လၢႆးတႅပ်းပတိၸ်ႉၸသမုပ်ႉပၢတ်ႈ ၼႄႁႃႉ ၼႄႁႃႉ ၼႄပၼ်လၢႆဝၼ်းၼေႃႈ ႁႃႈဝၼ်းၼေႃႈ ၵူႈဝၼ်း ၵူႈဝၼ်း ၼႄပၼ်ၼေႃႈ ၼေႃႈ။ ဢိူဝ်ႈ ၸိူဝ်းၼႆႉၼႆႉ တီႈဝႃႈ ဢဝိၸ်ႉၸေႃးၵ ဢဝိၸ်ႉၸႃႇလူင် ဢၼ်သုင်ၼိူဝ် ဢမ်ႇႁူႉၸၵ်း သဵတ်ႈၸႃႇတြႃး၊ သဵတ်ႈၸႃႇတြႃး ပဵၼ်ဢီႈသင်ၼႆ ၼႄဢဝ်ၵူႈဝၼ်းၼႃႇ။ သမုတယသဵတ်ႈၸႃႇ တုၵ်ႉၶသဵတ်ႈၸႃႇ ပဵၼ်ဢီႈသင်ၼႆ ၼႄ။ မၵ်ႉၵသဵတ်ႈၸႃႇ တီႈလႂ်ႁိုဝ် ဢဝ်၊ ၼိရေႃးထသဵတ်ႈၸႃႇ တီႈလႂ်ႁိုဝ် ႁႂ်ႈပေႃးႁေႃႈၼႆ ၼႄ။ ၼႆႉ တၢင်းၼႆႉ ၵူင်လူင်ဝႆႉ သၢင်ႈလၢင်းလူင်ဝႆႉဢႃႈၼႆႉ။ တႄႇဝႃႈ ဢဝ်ၵႂႃႇၸွမ်းတၢင်းသေၼႆ ပေႃးၼႆ ၶၢမ်ႈပူၼ်ႉၼႃႇ ၶၢမ်ႈပူၼ်ႉၼႃႇ ၶၢမ်ႈပူၼ်ႉဢိူဝ်ႈၼႆ။ ၼႆႉၵေႃႈ မိူၼ်ၼင်ႇၼၼ်ယဝ်ႉ။ တႃႇၼ ဢၼ်လူႇတၢၼ်းမိူဝ်ႈၼႆႉၼႆႉ တေယိူင်းဢၢၼ်းဢီႈသင်။ ႁႃႉ တိတ်ႉထိၼေႃႈ။ ၵမ်းၼႆႉၼႆႉ ၽႂ်ဢွၼ်မႃးလူႇလႃႇ လူႇတၢၼ်းဢႃႈ၊ ၽႂ်ဢွၼ်မႃးလူႇ။ ဢဝိၸ်ႉၸႃႇ တၼ်ႇႁႃႇ ႁႃႉ ပိၺ်ႇၺႃႇ လၢတ်ႈဢဝ်ၵူႈဝၼ်းၼႆႉ တေလႆႈဢဝ်သင်ဢွၼ်ႁူဝ်ၼမ်ၼႃႇ၊ တေလႆႈဢဝ်ၺၢၼ်ႇဢူးသီး တေလႆႈဢဝ်ၺၢၼ်ႇဢွၼ်ႁူဝ်ၼမ်ၼႃႇ။ ၺၢၼ်ႇဢွၼ်ႁူဝ်ၼမ်ၼႃႇ ပေႃးၼႆ ပေႃးမႃးတူၺ်းၵႃႈတီႈၼႆႈၼႆႉ ႁၼ်ဢီႈသင်ဝႆႉၼႆ ႁၼ်ၼေႃႈ။ ၼႂ်းသၸ်ႉၸႃႇတြႃးသီႇပႃးၼႆႉ မႃးတူၺ်းၼႆႉ ဢၼ်သၸ်ႉၸႃႇ ဢၼ်ႁဝ်းယူႇၼႂ်းမၼ်းသွင်ပႃးၼႆႉ သမုတယသၸ်ႉၸႃႇၼႆႉ မၼ်းဝႆႉဢႃႈ။ သမုတယသၸ်ႉၸႃႇၼႆႉ ႁဵတ်းပၼ်ဢီႈသင်ဝႃႈၼႆ ႁဵတ်းပၼ်တုၵ်ႉၶ၊ ႁဵတ်းပၼ်ဢီႈသင်။ ၸင်ႇဝႃႈ ႁဝ်းလူႇႁဝ်းတၢၼ်းၼႆႉ ႁဝ်းလူႇႁဝ်းတၢၼ်းၼႆႉ ပေႃးၵႂႃႇတၢင်းဝႃႈ ၵႃႇမတၼ်ႇႁႃႇ မုင်ႈမွင်းတွင်ႈတႃႇ ၵႃႇမၵုင်ႇ ဢႃႇယု 40 ပီ 40 ၵူၼ်း ၶျၢမ်းသႃႇပီ ၶျၢမ်းသႃႇၵူၼ်းသေလႄႈ လူႇၸိူင်ႉၼႆ။ ပေႃးၼႆၸိုင် ၵႃႇမတၼ်ႇႁႃႇ ပဵၼ် ပဵၼ်။ ပေႃးၼႆ ၵႃႇမတၼ်ႇႁႃႇ ပေႃးၼႆ တၼ်ႇႁႃႇ ဢူးသီးႁႃႉ ဢူးသီးႁႃႉ၊ တၼ်ႇႁႃႇ ဢွၼ်ႁူဝ်ႁႃႉ ဢွၼ်ႁူဝ်ႁႃႉ၊ ဢွၼ်ႁူဝ်ၵေႃႈမီးၼေႃႈ၊ ဢွၼ်ႁူဝ်ဢဝ် ပေႃးၼႆ တႃႇၼၼႆႉ ၸင်ႇၸိုဝ်ႈသႂ် လေႃးဢဝ်ၵေႃႈမီးၼေႃႈ။ ဢၼ်ၼႆႉ ၵၢၼ်မၼ်းၼၼ်ႉ လေႃးဢဝ် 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 ဢိတ်းၼိုင်ႈ။ ၵမ်းၼႆႉၼႆႉ ၽဝတၼ်ႇႁႃႇ ယွၼ်းပဵၼ်ၽဝၽီ ၽဝၵူၼ်း ဢမ်ႇဢိမ်ႇလႆႈ ဢမ်ႇတိုၵ်းလႆႈ ယွၼ်းမႃးလၢႆၸၢတ်ႈလၢႆပၢၼ်ၼႆၵေႃႈ ၵွပ်ႈပိူဝ်ႈႁဵတ်းသင် ၸင်ႇလႆႈယွၼ်း၊ ၵွပ်ႈပိူဝ်ႈဢမ်ႇႁၼ်သၸ်ႉၸႃႇတြႃးၼၼ်ႉ ၸင်ႇယွၼ်းၽဝ။ မၼ်းၸင်ႇ မၼ်းသၸ်ႉၸႃႇတြႃးၼႆႉ ၽြႃးပဵၼ်ၸဝ်ႈႁေႃးဝႆႉယူႇဝႃႈဢီႈသင်၊ ၸႃႇတိတုၵ်ႉၶ ဢမ်ႇႁေႃးဝႃႈ၊ ၸရႃႇတုၵ်ႉၶ ဢမ်ႇႁေႃးဝႃႈ၊ ပျႃႇထိတုၵ်ႉၶ ဢမ်ႇႁေႃးဝႃႈ၊ ႁေႃးယူႇၼႆ ႁဝ်းသမ်ႉဢမ်ႇႁူႉၸၵ်းမၼ်းၼႆ။ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶၼႆႉ ပဵၼ်သၸ်ႉၸႃႇ တုၵ်ႉၶသၸ်ႉၸႃႇ။ ပေႃးႁူႉၸၵ်းတုၵ်ႉၶသၸ်ႉၸႃႇ ပေႃးၼႆ ၽဝၼႆႉ တေၶႂ်ႈလႆႈဝႃႈ ၶႂ်ႈလႆႈ။ ဢေႃႈ ဢၼ်ၵဝ်ၶႃႈလူႇၼႆႉ ၵႃႇမၵုင်ႇ ဢႃႇယု 40 ပီ 40 ၵူၼ်း ၶျၢမ်းသႃႇပီ ၶျၢမ်းသႃႇၵူၼ်းၵေႃႈ ဢမ်ႇၶႂ်ႈလႆႈ မၼ်းၼၼ်ႉၼႃႇ။ မုၼ်ၸဝ်ႈဝႃႈမဵဝ်း တၵႃႇဝႃႈမဵဝ်းတႄႉ မႅၼ်ႈၵၼ်ၼႃႇ ပဵၼ်ၼၼ်ၼႃႇ။ ၵမ်းၼႆႉၼႆႉ ပေႃးဝႃႈၵႃႈ ၽဝၽီ ၽဝၵူၼ်းၼႆႉ ၵွပ်ႈပိူဝ်ႈမၼ်းပူၼ်ႉတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၶႃႈၼႆ ၸင်ႇတေၶႂ်ႈလႆႈ။ ၶႂ်ႈလႆႈႁႃႉ ၶႂ်ႈပူၼ်ႉႁႃႉ၊ ၶႂ်ႈလႆႈႁႃႉ ၶႂ်ႈပူၼ်ႉႁႃႉ၊ ၶႂ်ႈပူၼ်ႉ။ ၵႃႈတီႈၼႆႈၼႆႉ မၼ်းၸင်ႇႁဵတ်းသင် မၼ်းၸင်ႇၶႂ်ႈပူၼ်ႉၼႆ။ ဢၼ်ႁဝ်းဝႃႈ တိတ်ႉထေႃးၵ ဢဝိၸ်ႉၸေႃးၵၼႆႉ တိတ်ႉထိၼၼ်ႉၼႆႉၵေႃႈ ပႄႇလႆႈယဝ်ႉၼႆ ႁူႉၸၵ်းဢႃႈ ၼေႃႈ။ ဢဝိၸ်ႉၸေႃးၵၼႆႉ ဢဝိၸ်ႉၸႃႇလူင်ၼၼ်ႉ ပႄႇမႃး ၸင်ႇမႃးႁၼ်သၸ်ႉၸႃႇတြႃး။ ပေႃးဢမ်ႇပႄႇ ဢဝိၸ်ႉ